မႂ်ႇသုင်ပီႈၼွင်ႉလႄႈ ဢူၺ်းၵေႃႉ ၽူႈပၼ်ႁႅင်းၶႃႈ ၸၢႆးထုၼ်းၵူႈၵေႃႉၼႆၶႃႈၼေႃႈ။ ႁဝ်းတူၺ်းၶလိပ်ႉၼႆႉၸွမ်းၵၼ်ၶႃႈၼေႃႈ ဝႃႈမၼ်းတေပဵၼ်ၸိူင်ႉႁိုဝ်။ ၵွၼ်ႇတီႈတေၵႂႃႇတူၺ်းၼႆၵေႃႈ ၽၢၵ်ႇပီႈၼွင်ႉၶဝ် တဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်းပၼ်ၶႃႈၽွင်ႈၶႃႈၼေႃႈ။ ၵမ်းၼႆႉ တေဢမ်ႇပေႃးလၢတ်ႈၼမ်ယဝ်ႉၶႃႈၼေႃႈ။ ယွၼ်ႉဝႃႈ ၵူဝ်ၶလိပ်ႉမၼ်းယၢဝ်းၵိူၼ်း ပေႃးၽႂ်ၽွမ်ႉဢဝ်ၵေႃႈ ၵႂႃႇတူၺ်းၸွမ်းၵၼ်လႄႈၶႃႈၼေႃႈ။ ပိုတ်ႇၶလိပ်ႉမႃးၼႆႉတႄႉ ဢမ်ႇပေႃးလၢတ်ႈၼမ်ဢဝ်ၶႃႈ ၶလိပ်ႉၼႆႉတႄႉၼေႃႈ။ ယွၼ်ႉဝႃႈ ၶေႃးၸဵပ်း ဝႃႈမၼ်းၶိုၵ်ႉမွၵ်ႈၵႃႈႁိုဝ် ဝႃႈၼၼ်ၵေႃႈ မႃးတူၺ်းၸွမ်းၵၼ်လႄႈၶႃႈၼေႃႈ။ ဢူဝ်းႁူဝ်း ဝၢဝ်း ဢူဝ်း မၼ်းသုတ်းယွတ်ႈလီၸႂ်။ ဢၼ်ပိူၼ်ႈဝႃႈ ၶိုတ်းၵၢပ်ႈၶိုတ်းပၢၼ် ဝႃႈၵၼ်ၼေႃႈ။ ဢၼ်ပိူၼ်ႈဝႃႈ ၶိုတ်းၵၢပ်ႈ ဝႃႈပဵၼ်မၢၼ်ႈ ဝႃႈၼႆ ဢမ်ႇၸႂ်ႈၶႃႈယဝ်ႉ။ ဢူဝ်း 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 မၼ်းသုတ်းယွတ်ႈ။ ဢူဝ်း မၢႆ ၵွတ်ႉ ဢူဝ်းႁူဝ်း သုတ်းယွတ်ႈ။ ဝၢဝ်း ဢူဝ်းႁူဝ်း မၼ်းသုတ်းယွတ်ႈလီၸႂ်။ ဢူဝ်းႁူဝ်း ယႂ်ႇ ပီႈၸႂ်။ ဢူဝ်း တူဝ်ၼင်ႇၸၢၵ်ႈၵဵပ်းၶဝ်ႈ မၼ်းယင်းမီးလႄႈ မိူဝ်ႈလဵဝ်ၼႆႉၼေႃႈ။ ဝၢဝ်း ဝၢဝ်း ဢူဝ်း မၢႆ ၵွတ်ႉ။ ၸွင်ႇၸိူင်ႉၼၼ်ယင်းမီးလႄႈ။ ဝၢဝ်း လႆႈဝႃႈသုတ်းယွတ်ႈ။ ၼႃႇ ၵႆႇဢွၼ်ႇလႃးလႃး။ ဝၢဝ်း သမ်ႉပႆမၢတ်ႈပၼ်ၽိူင်းပၢႆႈ။ သုတ်းယွတ်ႈ ၸင်ႇၼီႉ။ Oh my God. ဝၢဝ်း ၵုင်ႈ ၶိူင်ႈလွင်ႉၶဝ်ႈၵၢပ်ႇ။ ၶိုတ်းၵၢပ်ႈၵူႈဢၼ်ၵူႈမဵဝ်း ၶိုတ်းၵၢပ်ႈတဵမ်ၸႂ်ယူႇ ၶိုတ်းပၢၼ်။ ဢူဝ်းႁူဝ်း ဢဝ်ႁဵတ်းၼႃႈမိူင်းႁဝ်းလႆႈ တဵင်ႈၵွႆမူတ်းယဝ်ႉယူႇ မိူၼ်ၼၼ်။ တၢင်ႇၵႂႃႇလႆႈ ဢူၺ်း ဝၢဝ်း ဢီႈသင်ဝႃႈၼႆႉ ဢူဝ်း တပ်ႉလႆႈၶုတ်းၼႆဝႃႈၼႆ။ ပေႃးၶိုၼ်ႈယႂ်ႇၵေႃႈ မၼ်းၵေႃႈသမ်ႉငၢႆႈၸိူင်ႉၼႆၼၼ်ႉၼႃႇၼႆ။ ဝၢဝ်း ၵၢၼ်ႁဵတ်းႁႆႈႁဵတ်းၼႃး တေႃႇၶႂ်ႈလွၵ်းၼႃးၵေႃႈ ပိူၼ်ႈဢဝ်ၶိူင်ႈၸၢၵ်ႈမႃးၸွႆႈလႃႈလႃႈၶႃႈၼေႃႈ။ မိူင်းတီႈပိူၼ်ႈၶိုၼ်ႈယႂ်ႇတႄႉ။ ဝႃႈ ဢၼ်ၼႆႉ မိူင်းၵလႃး မိူင်းမၢၼ်ႈၼႃႇ။ ၽႃႈတူင်ႇၵေႃႈ မၢၼ်ႈၵေႃႈသႂ်ႇ ၵလႃးၵေႃႈသႂ်ႇ။ ဝၢဝ်း မၼ်းပဵၼ်ဢီႈသင်ၼႆဝႃႈ။ ၵၢၼ်လဵင်ႉၼူမ်းၵေႃႈ ငၢႆႈငႅမ်ႈ။ ဝၢဝ်း ဢူဝ်း ႁၢဝ်း မၼ်းသုတ်းယွတ်ႈၸိင်ႇၸိင်ႇ။ ဢူဝ်ႈ ၶႃႈ တွၼ်ႈတႃႇၶလိပ်ႉႁဝ်း ဝၼ်းမိူဝ်ႈၼႆႉတႄႉၵေႃႈ သုတ်းၵႂႃႇမွၵ်ႈၼႆႉယဝ်ႉၶႃႈၼေႃႈ။ ပေႃးဝႃႈၽႂ်လႆႈၸႂ်ၼႆၵေႃႈ ၽၢၵ်ႇပီႈၼွင်ႉၶဝ် တဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်းဝႆႉပၼ်ၶႃႈၽွင်ႈၶႃႈၼေႃႈ။ တွၼ်ႈတႃႇၶလိပ်ႉၼႆႉတႄႉၵေႃႈ မွၵ်ႈၼႆႉၵူၺ်းၶႃႈၼေႃႈ။ ယဝ်ႉၵေႃႈ ႁူပ်ႉထူပ်းၵၼ်ၶလိပ်ႉမႂ်ႇၶႃႈ။ မႂ်ႇသုင်ၶႃႈ။